မႂ်ႇသုင်ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ မႃးႁူပ်ႉၺႃးၵၼ် တင်းၶႃႈၸၢႆးၼုမ်ႇထႅင်ႈ ပွၵ်ႈၵမ်းၼိုင်ႈၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 5 လိူၼ်ထူၼ်ႈ 2 2021 ၶႃႈ ပီတႆး 2115 ၼီႈ မိူဝ်ႈၼႆႉ ဝၼ်းသုၵ်းၼႆႉၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ ၶႃႈၸၢႆးၼုမ်ႇ တေမီးယူႇ သၢမ်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းၶႃႈ ႁႂ်ႈပေႃးလႆႈထွမ်ႇလႆႈငိၼ်းၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၸုမ်းယိပ်းၵွင်ႈၵၢင်ႇ ပႂ်ႉၵဵပ်းၶွၼ်ႇ တီႈၸဝ်ႈၵႃး ၼႂ်းဝဵင်းမူႇၸေႊ ႁၢဝ်ႈႁႅင်း။ ႁူဝ်ၶေႃႈၶၢဝ်ႇထီႉသွင် ၵူၼ်းမိူင်းလၢႆလၢႆဝဵင်း တွႆႇမေႃႈတွႆႇၵၢၵ်ႇ ၼႄၵၢင်ၸႂ် သၢၼ်ၶတ်းသိုၵ်းမၢၼ်ႈ ယိုတ်းဢႃႇၼႃႇ။ ႁူဝ်ၶေႃႈၶၢဝ်ႇထီႉသၢမ် တူၺ်းလၢႆးႁဵတ်းလၢႆးသၢင်ႈ တပ်ႉသိုၵ်း SSPP ဝၢၼ်ႈႁႆး ဝၼ်းမိူဝ်ႈၼႆႉၶႃႈ လင်သိုၵ်းမၢၼ်ႈ သိမ်းဢႃႇၼႃႇ ၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ပဵၼ်ၸိူင်ႉၵေႃႈလီ သင်ပီႈၼွင်ႉၶႃႈ ၶဝ်ႈမႃးတူၺ်းၶျွင်ႈ ယူႇထုပ်ႉ ၶႃႈၸၢႆးၼုမ်ႇၼႆႉၵေႃႈ ယႃႇလိုမ်းၵူတ်းတိတ်းတၢမ်းဝႆႉပၼ်ၶႃႈ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ၼင်ႇႁိုဝ်ပီႈၼွင်ႉတႆးၶႃႈ ပေႃးတေၶိုတ်းတၼ်းၶၢဝ်ႇ ဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ်ၽွတ်ႈတၢင်ႇၶၢဝ်ႇၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ ၵူႈၵေႃႉၵူႈၵူၼ်း တီႈဢၼ်ၶဝ်ႈမႃးၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈ ယူႇထုပ်ႉ ၶႃႈၸၢႆးၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ မီးၸုမ်းယိပ်းၵွင်ႈၵၢင်ႇ ၸုမ်းၼိုင်ႈ မႃးၵဵပ်းၶွၼ်ႇ ၸဝ်ႈလူတ်ႉၸဝ်ႈၵႃး ႁၢဝ်ႈႁၢဝ်ႈႁႅင်းႁႅင်း ၼႂ်းသဵၼ်ႈတၢင်းမူႇၸေႊ ဝႃႈၼႆၶႃႈ။ ၸုမ်းယိပ်းၵွင်ႈၵၢင်ႇ ၸုမ်းၼိုင်ႈ ပႂ်ႉၵဵပ်းၶွၼ်ႇ ၼႂ်းသဵၼ်ႈတၢင်းလႃႈသဵဝ်ႈ မူႇၸေႊ ၸဝ်ႈလူတ်ႉၸဝ်ႈၵႃး ထူပ်းတၢင်းယၢပ်ႇၽိုတ်ႇၼႆယဝ်ႉ။ တင်ႈတႄႇဝၼ်းထီႉ 2 လိူၼ်ထူၼ်ႈ 2 2021 ၼႆႉမႃး မီးၸုမ်းယိပ်းၵွင်ႈၵၢင်ႇ ၸုမ်းၼိုင်ႈ ပႂ်ႉၵဵပ်းၶွၼ်ႇ ၼႂ်းၵႄႈၵၢင်ဝၢၼ်ႈတႃႈလူင် ၼမ်ႉၽၵ်းၵႃ ၼႂ်းသဵၼ်ႈတၢင်းလူင်လႃႈသဵဝ်ႈ မူႇၸေႊ ၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ ပႂ်ႉၵဵပ်းၶွၼ်ႇ တီႈၸဝ်ႈလူတ်ႉၸဝ်ႈၵႃးမႃး 24 ၸူဝ်ႈမူင်း ဝႃႈၼႆ။ ၸဝ်ႈၵႃးလူင်ၵေႃႉၼိုင်ႈ ဢၼ်လႅၼ်ႈသၢႆသဵၼ်ႈတၢင်းလႃႈသဵဝ်ႈ မူႇၸေႊ လၢတ်ႈဝႃႈ ၺႃးၼႂ်းၵႄႈၵၢင်တႃႈလူင် ၼမ်ႉၽၵ်းၵႃၶႃႈဢေႃႈ။ ၶဝ်ဢဝ်ၵႃးဢွၼ်ႇပႂ်ႉဝႆႉဢေႃႈ။ သင်ဝႃႈၶဝ်ႁႄႉယဝ်ႉ ၵႃးလူင်ဢမ်ႇၵိုတ်းၼႆ ၶဝ်ဢဝ်ၵႃးဢွၼ်ႇ လမ်းၸွမ်းဢေႃႈ။ ဝၢႆးသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းၼႆႉ ၶဝ်ပႂ်ႉၵဵပ်းၶွၼ်ႇ 24 ၸူဝ်ႈမူင်းၶႃႈဢေႃႈ။ ယၢပ်ႇၽိုတ်ႇတႃႇၸဝ်ႈၵႃးႁဝ်းၶႃႈ။ ဢၼ်ဢမ်ႇႁဵတ်းၸိူင်ႉၼႆ ႁဝ်းၶႃႈတႄႉ ဢမ်ႇႁၼ်လီၸွမ်းၶႃႈ ပဵၼ်သိုၵ်းၶၢင်ၶႃႈဢေႃႈ ဝႃႈၼႆ။ ၵဵဝ်ႇၵပ်းလွင်ႈၼႆႉ ယူႇတီႈၽူႈတွႆႇႁွၵ်ႈၶဝ် ၵပ်းသိုပ်ႇတွင်ႈထၢမ်တီႈၸုမ်းသိုၵ်းၶၢင်ယူႇသေတႃႉ ၵပ်းသိုပ်ႇဢမ်ႇလႆႈလႄႈ ပဵၼ်သိုၵ်းၶၢင်ၸုမ်းလႂ်ၼႆ ဢမ်ႇၸၢင်ႈယိုၼ်းယၼ်လႆႈၼႆယဝ်ႉ။ ၸုမ်းသိုၵ်းၼႆႉ ယွၼ်းငိုၼ်းတီႈၸဝ်ႈလူတ်ႉၸဝ်ႈၵႃး ၼိုင်ႈလမ်းလႂ် 400,000 ထိုင် 500,000 ထိုင် 1,000,000 ပျႃးၼႆယဝ်ႉ။ ၸဝ်ႈၵႃးလူင်သိုပ်ႇလၢတ်ႈဝႃႈ မိူဝ်ႈၵူႈပွၵ်ႈၵူႈပီပူၼ်ႉမႃး ၶဝ်ၵဵပ်း 1 လိူၼ် ၼိုင်ႈပွၵ်ႈသွင်ပွၵ်ႈ ၵႃးလူင်လႆႈပၼ် 1,000,000 ပျႃး။ ၼႂ်းပီ 2021 ၼႆႉ လိူၼ်ၵျၼ်ႇၼဝႃႇရီႇ ဝၼ်းထီႉ 4 မႃးၼႆႉ ၶဝ်ပႂ်ႉၵဵပ်းၵူႈဝၼ်း။ ဝၢႆးသိုၵ်းမၢၼ်ႈယိုတ်းဢႃႇၼႃႇၼႆႉ ၶဝ်ပႂ်ႉ 24 ၸူဝ်ႈမူင်း ၵႃးဢွၼ်ႇၵႃးလူင် ၼိုင်ႈလမ်းၵဵပ်း 400,000 ထိုင် 500,000 ပျႃးၼႆဢေႃႈ ဝႃႈၼႆ။ သဵၼ်ႈတၢင်းလူင်ဝဵင်းလိူဝ်ႇ လႃႈသဵဝ်ႈ မူႇၸေႊၼႆႉ ပဵၼ်သဵၼ်ႈတၢင်း ၵၢၼ်ၵႃႉၶၢႆပၢႆးမၢၵ်ႈမီးလူင်ဢၼ်ၼိုင်ႈ တွၼ်ႈတႃႇၼႂ်းမိူင်းႁူမ်ႈတုမ် ပဵၼ်သဵၼ်ႈတၢင်းဢၼ်ၸုမ်းယိပ်းၵွင်ႈၵၢင်ႇ ပႂ်ႉၵဵပ်းၶွၼ်ႇၼမ် ၸုမ်းပႂ်ႉယိုဝ်းလူတ်ႉၵႃး တၢင်ႇဝူဝ်းၵႂၢႆးၵေႃႈၼမ်။ ၵူၺ်းၵႃႈ ပဵၼ်ၽႂ်ၸုမ်းလႂ်ၼႆ လူင်ပွင်ၸိုင်ႈ ဢမ်ႇတွၼ်ႉတီႉၺွပ်းလႆႈသေပွၵ်ႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ မီးၸုမ်းသိုၵ်းၶၢင် KIA ဢၼ်ပဵၼ်လုၵ်ႈၸုမ်း ဢူၺ်းလီသိုၵ်းပွတ်းႁွင်ႇၼႆႉၼေႃႈ ဢၼ်ၼႆႉၵေႃႈ ပႂ်ႉၵဵပ်းၶွၼ်ႇၵူၼ်းဝၢၼ်ႈၵူၼ်းမိူင်း ဢၼ်ပဵၼ်ပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးၶႃႈ ၸဝ်ႈလူတ်ႉၸဝ်ႈၵႃး လႆႈထူပ်းတၢင်းယၢပ်ႇၽိုတ်ႇၶႃႈ ဝၼ်းမိူဝ်ႈၼႆႉၼေႃႈ။ ဝၢႆးသေသိုၵ်းမၢၼ်ႈ သိမ်းဢႃႇၼႃႇၸိုင်ႈမိူင်းၼႆႉ ၶဝ်ပႂ်ႉၵဵပ်းၶွၼ်ႇ ၸဝ်ႈလူတ်ႉၸဝ်ႈၵႃး 24 ၸူဝ်ႈမူင်း ဢမ်ႇလပ်းဢမ်ႇၼွၼ်း ဝႃႈၼႆၶႃႈ။ ဢၼ်ၼႆႉၵေႃႈ တေလႆႈဝႃႈ ၵဵပ်းၼမ်တႄႉတႄႉၶႃႈ 400,000 ထိုင် 500,000 ထိုင် 1,000,000 ပျႃး တေလႆႈႁၼ်ဝႃႈ ငိုၼ်းသႅၼ်ၼႆႉ ႁႃယၢပ်ႇတႄႉၼႆၼေႃႈ။ မိူင်းသၼ်လွႆ ၸိုင်ႈတႆးၶႃႈ ဢမ်ႇငၢႆႈၼႆၼေႃႈ ငိုၼ်း 100,000 ၼႆၼေႃႈ။ ဢေႃႈၶႃႈ ပဵၼ်ၸိူင်ႉႁိုဝ်ၵေႃႈလႆႈၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆး ပေႃးၶႃႈတေမႃးတူၺ်း လၢႆးႁဵတ်းသၢင်ႈ သိုၵ်းၶၢင် KIA ဢၼ်ပဵၼ်လုၵ်ႈၸုမ်းၶွင် ၸုမ်းမွႆးလီသိုၵ်းပွတ်းႁွင်ႇလႄႈ သိုၵ်းမၢၼ်ႈ မိူၼ်လမ်ၼမ်ႉယၵ်ႉမိုဝ်းၵၼ်ဝႆႉ မိူၼ်ၶႂ်ႈႁူႉၵၼ်ဝႆႉၵေႃႈလႆႈၶႃႈ။ ဝၢႆးသေ ပီႈယႂ်ႇၶဝ် မိူၼ်ၼင်ႇသိုၵ်းမၢၼ်ႈ ယိုတ်းဢႃႇၼႃႇၸိုင်ႈမိူင်းယဝ်ႉၼႆၼေႃႈ ဢၼ်ၼႆႉ သိုၵ်းၶၢင် KIA မႃးပိုတ်ႇၵဵပ်းၶွၼ်ႇ ၸဝ်ႈလူတ်ႉၸဝ်ႈၵႃး ၼိူဝ်သဵၼ်ႈတၢင်းလူင်ဝဵင်းမူႇၸေႊ 24 ၸူဝ်ႈမူင်း ဢၼ်ၼႆႉ ပွင်ႇဝႃႈသင်ၶႃႈ။ ပွင်ႇဝႃႈ သိုၵ်းမၢၼ်ႈလႄႈ သိုၵ်းၶၢင် KIA လႄႈ သိုၵ်းမၢၼ်ႈလႄႈ ၸုမ်းဢူၺ်းလီသိုၵ်းပွတ်းႁွင်ႇ ပဵၼ်မူႇလဵဝ်ၸုမ်းလဵဝ်ၵၼ်ၶႃႈႁႃႉၼႆၼေႃႈ။ ႁဵတ်းသင်လႄႈ ႁဵတ်းၵႂႃႇၸိူင်ႉၼၼ်ၼႆၼႃႇၶႃႈ။ ၸင်ႇလႆႈဝူၼ်ႉဝႃႈ ၶဝ်ပဵၼ်မူႇလဵဝ်ၸုမ်းလဵဝ်ၵၼ်ၵေႃႈပဵၼ်လႆႈၶႃႈ။ သိုၵ်းမၢၼ်ႈလႄႈ သိုၵ်းဢူၺ်းလီပွတ်းႁွင်ႇၼႆၼေႃႈ ပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၶႃႈ။ တႃႇတေတိုၵ်းလိုပ်ႈတပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၶူဝ်းလၢႆးၼၼ်ႉၵေႃႈ ၶဝ်ၶတ်းၸႂ်ယူႇတႃႇသေႇ။ သိုၵ်းမၢၼ်ႈၵေႃႈလၢတ်ႈဝႃႈ ထွႆဢွၵ်ႇပၼ်မိူင်းတႆးပွတ်းႁွင်ႇ။ သိုၵ်းဢူၺ်းလီပွတ်းႁွင်ႇၵေႃႈဝႃႈ ႁႂ်ႈတပ်ႉသိုၵ်းၸိုင်ႈတႆးႁဝ်းၶႃႈ ထွၼ်ဢွၵ်ႇၵႂႃႇၼႂ်းမိူင်းၸိုင်ႈတႆးပွတ်းႁွင်ႇ။ ဢၼ်ၼႆႉၵေႃႈပွင်ႇဝႃႈ သင်ဝႃႈမီးတပ်ႉသိုၵ်းၸိုင်ႈတႆး RCSS ၶူဝ်းလၢႆးယူႇယဝ်ႉၼႆၼေႃႈ ၶဝ်ၶႂ်ႈၵဵပ်းၶွၼ်ႇ ၶဝ်ၶႂ်ႈပေႉၵိၼ်ပေႃႈမႄႈၵူၼ်းမိူင်း ၶဝ်ၶႂ်ႈႁဵတ်းသင်တီႈပေႃႈမႄႈၵူၼ်းမိူင်းၵေႃႈ မၼ်းငၢႆႈၶႃႈ။ ၵွပ်ႈဝႃႈဢမ်ႇမီးၽႂ်မႃးႁႄႉႁၢမ်ႈ ဢမ်ႇမီးၽႂ်မႃးၶတ်းၶႅင်ႈၶတ်းၶႃၼႆၼေႃႈ။ ၼႆႉၵေႃႈ ၶဝ်ႁဵတ်းလႆႈတဵမ်တီႈယဝ်ႉၵေႃႈ တဵမ်ထူၼ်ႈ။ ပီႈၼွင်ႉတႆးႁဝ်းၶႃႈၵေႃႈ တေလႆႈႁူႉလႆႈႁၼ်ယဝ်ႉ ဝၼ်းမိူဝ်ႈၼႆႉၼေႃႈ ဝႃႈသိုၵ်းမၢၼ်ႈလႄႈ ၸုမ်းဢူၺ်းလီသိုၵ်းပွတ်းႁွင်ႇၼၼ်ႉ မိူၼ်ႁူႉၵၼ်ဝႆႉၶႃႈ။ ဝၢႆးသေသိုၵ်းမၢၼ်ႈသိမ်းဢႃႇၼႃႇ သိုၵ်းၶၢင် KIA ဢၼ်ပဵၼ်လုၵ်ႈၸုမ်းသိုၵ်းဢူၺ်းလီပွတ်းႁွင်ႇၼႆႉၵေႃႈ ၵဵပ်းၶွၼ်ႇၸဝ်ႈလူတ်ႉၸဝ်ႈၵႃး 24 ၸူဝ်ႈမူင်း တေလႆႈဝႃႈ ႁၢဝ်ႈႁၢဝ်ႈႁႅင်းႁႅင်းဝႆႉၶႃႈ ယၢမ်းလဵဝ်ၼႆႉၼေႃႈ။ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ဢၼ်ပဵၼ်ၸဝ်ႈလူတ်ႉၸဝ်ႈၵႃး လႆႈထူပ်းတၢင်းယၢပ်ႇၽိုတ်ႇယဝ်ႉၶႃႈ ဝၼ်းမိူဝ်ႈၼႆႉ။ ဢေႃႈၶႃႈ သိုပ်ႇၼႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၼႆႉၼေႃႈ ၼႆႉပဵၼ်ၶၢဝ်ႇ ၵူၼ်းမိူင်းလၢႆလၢႆဝဵင်း တွႆႇမေႃႈတွႆႇၵၢၵ်ႇ ၼႄၵၢင်ၸႂ်သၢၼ်ၶတ်း သိုၵ်းမၢၼ်ႈယိုတ်းဢႃႇၼႃႇ။ မိူၼ်ၸိူင်ႉၼင်ႇ ဝဵင်းယႂ်ႇဝဵင်းလူင် လၢႆလၢႆဝဵင်း တွႆႇမေႃႈတွႆႇၵၢၵ်ႇ ၼႄၵၢင်ၸႂ် ဢမ်ႇႁၼ်လီၸွမ်း ဢၼ်ၸုမ်းသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းၼၼ်ႉ ၵူၼ်းမိူင်းၵမ်ႈၼမ် ဢမ်ႇပွင်ႇ ဢမ်ႇၽွမ်ႉၸွမ်း တွႆႇမေႃႈတွႆႇၵၢၵ်ႇ ၼႄၵၢင်ၸႂ် ၸွမ်းလူၺ်ႈ လၢႆးၵၢၼ်ၵတ်းယဵၼ်။ မိူဝ်ႈဝႃး ဝၼ်းထီႉ 4 လိူၼ်ထူၼ်ႈ 2 2021 ၶႃႈ ၶၢဝ်းယၢမ်းၵၢင်ၶမ်ႈ မွၵ်ႈ 8 မူင်း ၵူၼ်းမိူင်းၼႂ်းၸႄႈဝဵင်းတႃႈၶီႈလဵၵ်း တူၼ်ႈတီး လႃႈသဵဝ်ႈ မူႇၸေႊ ၸိူဝ်းၼႆႉ ဢွၼ်ၵၼ် တွႆႇမေႃႈတွႆႇၵၢၵ်ႇ ၼႄၵၢင်ၸႂ် လူၺ်ႈလၢႆးၵတ်းယဵၼ် သၢၼ်ၶတ်းၸုမ်းသိုၵ်းမၢၼ်ႈ ဢၼ်ယိုတ်းဢႃႇၼႃႇၸိုင်ႈမိူင်း ဝဵင်းယႂ်ႇဝဵင်းလူင် တင်းမိူင်းမၢၼ်ႈ တူင်ႇပဵင်း လၢႆလၢႆဝဵင်းၵေႃႈ တွႆႇမေႃႈတွႆႇဢၢင်ႇ တွႆႇပုင်းမိူၼ်ၵၼ်ၼႃႇ။ ၵူၼ်းတႃႈၶီႈလဵၵ်းၵေႃႉၼိုင်ႈလၢတ်ႈဝႃႈ မိူဝ်ႈၶမ်ႈမႃး ၶၢဝ်းယၢမ်းၵၢင်ၶမ်ႈ 8 မူင်းၼႆႉ ၸွမ်းပွၵ်ႉ ၼႂ်းၵိဝ်ႇ ၼႂ်းယွမ်ႇ ၼႂ်းဝဵင်းတႃႈၶီႈလဵၵ်း သဵင်တွႆႇပုင်း တွႆႇမေႃႈ ပေႃးမေႃးပၼ်းၵႂႃႇၵမ်းၼိုင်ႈဢေႃႈ။ မိူဝ်ႈၼႆႉၵေႃႈ တွႆႇထႅင်ႈၶႃႈဢေႃႈ။ ဢၼ်ဝႃႈ တွႆႇမိူၼ်ဝဵင်းယႂ်ႇဝဵင်းလူင် မိူၼ်တႃႈၵုင်ႈ မၼ်းတလေး ၸိူဝ်းၼၼ်ႉတႄႉ ဢမ်ႇမိူၼ်ၶႃႈ ဝႃႈၼႆ။ သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်း မိူဝ်ႈဝၼ်းထီႉ 1 လိူၼ်ထူၼ်ႈ 2 2021 ၶၢဝ်းယၢမ်းၵၢင်ၼႂ်ၸဝ်ႉ ထိုင်မႃးယၢမ်းၵၢင်ၶမ်ႈ မွၵ်ႈ 8 မူင်းၼႆႉ ၵူၼ်းမိူင်းၼႂ်းဝဵင်းလူင်တႃႈၵုင်ႈ ဝဵင်းလိူဝ်ႇ ၸိူဝ်းၼႆႉ ဢွၼ်ၵၼ်တွႆႇမေႃႈ တွႆႇပုင်း ၼဵၵ်းႁွၼ်းၵႃး မိူၼ်လိုပ်ႈႁေႃႈ ၽီႁၢႆႉ ၽွင်းၵူပ်းၵိၼ်လိူၼ် ၵိၼ်ဝၢၼ်ႈသေ ၼႄၽၢင်ႁၢင်ႈသၢၼ်ၶတ်း ၸုမ်းသိုၵ်းယိုတ်းဢႃႇၼႃႇၼႆယဝ်ႉ။ ဢေႃႈၶႃႈ ဢၼ်ၼႆႉ ႁဝ်းၶႃႈတေလႆႈႁၼ်ဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ ဝႃႈတေပဵၼ်ယူႇဝဵင်းတႃႈၶီႈလဵၵ်းၵေႃႈလီ ယူႇဝဵင်းလူင်တႃႈၵုင်ႈ လၢႆလၢႆၸႄႈဝဵင်း ၼႂ်းမိူင်းႁူမ်ႈတုမ် ဢွၼ်ၵၼ်မႃးတွႆႇမေႃႈတွႆႇဢၢင်ႇ တွႆႇပုင်း ဢွၼ်ၵၼ်မႃးတဵၵ်းႁွၼ်းလူတ်ႉႁွၼ်းၵႃး ဢၼ်ၼႆႉၵေႃႈ တေလႆႈဝႃႈ ပဵၼ်လူၺ်ႈလွင်ႈ ဢမ်ႇႁၼ်လီၸွမ်း လွင်ႈသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းႁဝ်းၶႃႈၵႂႃႇၼႆႉၼေႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 2 2021 ပူၼ်ႉမႃးၼၼ်ႉၶႃႈ။ ၵွပ်ႈၼၼ် ဝႃႈတေပဵၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ၼႂ်းမိူင်းၼွၵ်ႈမိူင်းယဝ်ႉၵေႃႈ ၵူၼ်းၼွၵ်ႈမိူင်းၶဝ် ဝႃႈတေပဵၼ်မိူင်းဢမေႇရိၵၢၼ်ႇ မိူင်းဢေႃးသတြေးလီးယႃး လႄႈ လၢႆလၢႆၸိုင်ႈမိူင်းၵေႃႈ ဢမ်ႇႁၼ်လီၸွမ်းလႄႈ ဢမ်ႇၵမ်ႉထႅမ်သိုၵ်းမၢၼ်ႈၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ။ ဢမ်ႇဝႃႈတေပဵၼ် လုမ်းၵမ်ႇၽႃႇ မိူၼ်ၼင်ႇ ၸၢတ်ႈၸိုင်ႈလုမ်ႈၾႃႉ UN UNSC ၸိူဝ်းၼႆႉၵေႃႈ ဢမ်ႇႁၼ်လီၸွမ်းမိူၼ်ၵၼ်ၶႃႈ။ ဢွၵ်ႇမႃးသၢၼ်ၶတ်းသိုၵ်းမၢၼ်ႈ ႁၢဝ်ႈႁၢဝ်ႈႁႅင်းႁႅင်း ႁႂ်ႈပွႆႇပၼ်ၶိုၼ်း ၽူႈၵိူဝ်းၵုမ် ဢမ်ႇဝႃႈတေပဵၼ်သိုၵ်းမၢၼ်ႈ တီႉၺွပ်းၵႂႃႇ ၽူႈၵိူဝ်းၵုမ်ၸိုင်ႈမိူင်း ၼၢင်းဢွင်ႇသၢၼ်းသူႉၵျီႇ ယဝ်ႉၵေႃႈ ပရထႃးၼႃးထိပေႃးတီး ဢူးဝိၼ်းမိၼ်ႉ ၼႆႉၼေႃႈ ယဝ်ႉၵေႃႈ ၽူႈၶဝ်ႈၸုမ်းပႃႇတီႇၼူၵ်ႉယုင်း NLD ၶႃႈ။ ဢၼ်ၼႆႉၵေႃႈ ဢမ်ႇဝႃႈတေပဵၼ်မိူင်းဢမေႇရိၵၢၼ်ႇ ၵူၼ်းၼွၵ်ႈမိူင်းၶဝ်ၼႆႉၵေႃႈ တိုၵ်းသူၼ်းႁႂ်ႈသိုၵ်းမၢၼ်ႈ ပွႆႇပၼ်ၶိုၼ်း ၵမ်းလဵဝ် ယဝ်ႉၵေႃႈ ၵမ်းသိုဝ်ႈၶႃႈ။ ၵူၺ်းႁၢၼ်ႉတေႃႇထိုင်ယၢမ်းလဵဝ် သိုၵ်းမၢၼ်ႈၵေႃႈ ဢမ်ႇပွႆႇပၼ်ၶိုၼ်းၼႆႉၼေႃႈ။ ဢမ်ႇႁူႉဝႃႈလႃႇ ဝၼ်းမိူဝ်းၼႃႈမႃး တေသုၵ်ႉယုင်ႈဢူၼ်ၵဝ်း ၵႂႃႇၸိူင်ႉႁိုဝ်ထႅင်ႈၶႃႈ။ မိူင်းႁူမ်ႈတုမ်ယၢမ်းလဵဝ် ႁူမ်ႈပႃးတင်းမိူင်းသၼ်လွႆၸိုင်ႈတႆးၶႃႈ ထုၵ်ႇသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းၵႂႃႇထႅင်ႈ ပွၵ်ႈၵမ်းၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇလႆႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼေႃႈ။ ႁၢၼ်ႉတေႃႇထိုင်ယၢမ်းလဵဝ် ဝၼ်းထီႉ 5 လိူၼ်ထူၼ်ႈ 2 2021 ၶႃႈ ဢမ်ႇပႆႇႁၼ် ၸုမ်းဢူၺ်းလီသိုၵ်းပွတ်းႁွင်ႇ ဢၼ်မီးသိုၵ်းဝႃႉဢွၼ်ႁူဝ်ၼၼ်ႉၼႆႉၼေႃႈ ယဝ်ႉၵေႃႈ တပ်ႉသိုၵ်းဝၢၼ်ႈႁႆး ၸႃႉၵႂႃႇၸိူဝ်းၼႆႉၶႃႈ။ ၶဝ်ယၢမ်ႈလၢတ်ႈမႃးတႃႇသေႇဝႃႈ ဢမ်ႇႁၼ်လီၸွမ်းသိုၵ်းမၢၼ်ႈ ယဝ်ႉၵေႃႈ ဢမ်ႇလႆႈပဵၼ်တပႄးမၢၼ်ႈ ႁိုဝ်ဝႃႈ ၶွၼ်ႉတဝ်ႉမၢၼ်ႈ။ ၵူၺ်းႁၢၼ်ႉတေႃႇထိုင်ယၢမ်းလဵဝ် ဢမ်ႇပႆႇလႆႈႁၼ် ၸုမ်းဢူၺ်းလီသိုၵ်းပွတ်းႁွင်ႇ ဢွၵ်ႇမႃးၵၢဝ်ႇသႄႉၼႄးသိုၵ်းမၢၼ်ႈ ႁိုဝ်ဝႃႈ ဢွၵ်ႇမႃးဢွၵ်ႇလိၵ်ႈပိုၼ်ၽၢဝ်ႇ သၢၼ်ၶတ်းလွင်ႈသိုၵ်းမၢၼ်ႈ သိမ်းဢႃႇၼႃႇၸိုင်ႈမိူင်း ဢမ်ႇပႆႇလႆႈႁၼ်ၶႃႈ။ ႁၢၼ်ႉတေႃႇထိုင်ယၢမ်းလဵဝ် ဢၼ်ၼႆႉပွင်ႇဝႃႈသင်ၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈမႃးထွမ်ႇတူၺ်းၵႂႃႇၸွမ်းၵၼ်ၼႆႉၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 5 လိူၼ်ထူၼ်ႈ 2 2021 ၶႃႈ သိုၵ်းမၢၼ်ႈသိမ်းဢႃႇၼႃႇၼႆႉ ၵူၼ်းတင်းလုမ်ႈၾႃႉ ဢွၼ်ၵၼ်သၢၼ်ၶတ်းမူတ်းလႄႈ ၵူၺ်းၵႃႈ တပ်ႉသိုၵ်းဝၢၼ်ႈႁၢမ်း ႁိုဝ်ဝႃႈ ဝၢၼ်ႈႁႆး SSPP တႄႉ တေၶတ်းၸႂ်ႁူမ်ႈမိုဝ်းသိုၵ်းမၢၼ်ႈ လႄႈ သိုၵ်းၸိူဝ်ႉၸၢတ်ႈ ၸၢဝ်းၶိူဝ်း ဢုပ်ႇဢူဝ်းၵၼ်ၵႂႃႇၼႆၼၼ်ႉ ပွင်ႇဝႃႈ ၸုမ်း SSPP ဝၢၼ်ႈႁႆး ၵမ်ႉထႅမ်ႁၼ်လီၸွမ်း လွင်ႈသိုၵ်းမၢၼ်ႈသိမ်းဢႃႇၼႃႇထႅင်ႈ ၵမ်းၼိုင်ႈၼႆ ၼႄၽၢင်ႁၢင်ႈဝႆႉၼင်ႇၼႆ။ မိူဝ်ႈပူၼ်ႉမႃးလၢႆလၢႆဝၼ်းၼႆႉ ၵမ်ႈၽွင်ႈဝႃႈ လီဢွၼ်ၵၼ်ပၵ်းတႃတူၺ်း ၸုမ်းလႂ်တေႁဵတ်းၵမ်ႉထႅမ်သိုၵ်းမၢၼ်ႈသိမ်းဢႃႇၼႃႇၼႆၼၼ်ႉၼႃႇ။ ၵမ်းၼႆႉလႆႈႁၼ် ငဝ်ႈႁၢၵ်ႈသၢၵ်ႈသေႇမၼ်းယဝ်ႉ ဝႃႈပဵၼ်ၵႂႃႇၸိူင်ႉၼၼ်တႄႉၼႆယဝ်ႉ ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈၸိူဝ်းၼၼ်ႉတႄႉၵေႃႈ ႁၼ်ထိုင်ဝႃႈ တပ်ႉသိုၵ်းဝၢၼ်ႈႁႆးၵေႃႈလီ သိုၵ်းဢူၺ်းလီ သိုၵ်းပွတ်းႁွင်ႇ ဢၼ်ပဵၼ်ပီႈယႂ်ႇႁဝ်း မိူၼ်ၼင်ႇသိုၵ်းဝႃႉ ဢမ်ႇမႃးလၢတ်ႈၵႂၢမ်းသင်သေလွင်ႈၶႃႈ လွင်ႈဢၼ်သိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်း ၵႂႃႇဝၼ်းမိူဝ်ႈၼႆႉၼႆႉၼေႃႈ။ ဢၼ်ၼႆႉၵေႃႈ ပွင်ႇဝႃႈ သိုၵ်းဢူၺ်းလီပွတ်းႁွင်ႇ ပဵၼ်ၶွၼ်ႉတဝ်ႉမၢၼ်ႈ ပဵၼ်တပႄးမၢၼ်ႈၼႆၵေႃႈ လၵ်းလႆႈ 100% ယဝ်ႉၶႃႈ။ ၵွပ်ႈဝႃႈ ဢမ်ႇမီးလွင်ႈသၢၼ်ၶတ်း ယဝ်ႉၵေႃႈ ဢမ်ႇမီးလွင်ႈသႄႉၼႄး လွင်ႈသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်း ၵႂႃႇထႅင်ႈပွၵ်ႈၵမ်းၼႆႉၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ ပေႃးၶႃႈတေမႃးတူၺ်းလွင်ႈ တပ်ႉသိုၵ်းၶႃႈသွင်ၸုမ်းၼႆႉၼေႃႈ တပ်ႉသိုၵ်း RCSS ၶူဝ်းလၢႆး ဢၼ်ၼႆႉတႅၵ်ႇလႅင်းၶႃႈ ဢမ်ႇလႆႈႁဵတ်းတပႄးမၢၼ်ႈ ယဝ်ႉၵေႃႈ ဢမ်ႇလႆႈပဵၼ်ၶွၼ်ႉတဝ်ႉမၢၼ်ႈ ၵွပ်ႈဝႃႈ ဢွၵ်ႇမႃးဢွၵ်ႇလိၵ်ႈပိုၼ်ၽၢဝ်ႇ သၢၼ်ၶတ်းၵႂႃႇယဝ်ႉၼႆႉၼေႃႈ။ ယဝ်ႉၵေႃႈ ၸဝ်ႈႁူဝ်ပဝ်ႈလူင် ၶွင်ႇသီႇၶိုၼ်းၸိုင်ႈတႆး ၸွမ်သိုၵ်းလူင် ၸဝ်ႈယွတ်ႈသိုၵ်းၼႆႉၵေႃႈ ဢွၵ်ႇမႃးလၢတ်ႈၼႂ်းလၢႆးၵၢၼ် မႄးႁၵ်ႉၽွမ်ႉၸွႆႈထႅင်ႈဝႃႈ ဢမ်ႇႁၼ်လီၸွမ်းလွင်ႈသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်း ပွၵ်ႈၵမ်းၼႆႉၶႃႈ။ ၵွပ်ႈဝႃႈ မၼ်းတုမ်ႉတိူဝ်ႉ လွင်ႈၶၵ်ႉၵၢၼ်ငမ်းယဵၼ် NCA တႃႇတေၽေႃႇၼမ်ႉၼႄတူဝ် ၵႂႃႇဝၼ်းတႃႇမိူဝ်းၼႃႈၼႆႉၼေႃႈ။ ဢၼ်ၼႆႉၵေႃႈ တူဝ်ၸဝ်ႈႁူဝ်ပဝ်ႈလူင် ၶွင်ႇသီႇၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS လႆႈဢွၵ်ႇမႃးသပ်းလႅင်း ၸႅင်ႈၶၢဝ်ႇၼႄ ပေႃႈမႄႈၵူၼ်းမိူင်းလႄႈ ၵူၼ်းတင်းလူၵ်ႈ လႆႈႁပ်ႉႁူႉၵၼ်ၵႂႃႇယဝ်ႉၼႆႉၼေႃႈ။ ဢၼ်ၼႆႉပွင်ႇဝႃႈ တပ်ႉသိုၵ်းၸိုင်ႈတႆး RCSS ၶူဝ်းလၢႆး ဢမ်ႇလႆႈပဵၼ်ၶွၼ်ႉတဝ်ႉမၢၼ်ႈ ယဝ်ႉၵေႃႈ တပႄးမၢၼ်ႈၶႃႈ။ ၶႃႈၸင်ႇႁၼ်ထိုင်ဝႃႈ ဝၼ်းမိူဝ်ႈၼႆႉ တႅၵ်ႇလႅင်းၼႆႉၼေႃႈ ၸုမ်းဢူၺ်းလီ သိုၵ်းပွတ်းႁွင်ႇ ဢမ်ႇဝႃႈတေပဵၼ်သိုၵ်းဝႃႉၵေႃႈလီ သိုၵ်းဝၢၼ်ႈႁႆး ၸႃႉၵႂႃႇၸိူဝ်းၼႆႉၶႃႈ ပဵၼ်ၶွၼ်ႉတဝ်ႉမၢၼ်ႈလႄႈ တပႄးမၢၼ်ႈ 100% ၶႃႈ။ ၵွပ်ႈဝႃႈ ဢမ်ႇႁတ်းဢွၵ်ႇလိၵ်ႈပိုၼ်ၽၢဝ်ႇသင် ယဝ်ႉၵေႃႈ ဢမ်ႇႁတ်းဢွၵ်ႇမႃးသႄႉၼႄးသိုၵ်းမၢၼ်ႈသင်ၶႃႈ။ ဢၼ်ၼႆႉပွင်ႇဝႃႈ ပဵၼ်တပႄးမၢၼ်ႈ ယဝ်ႉၵေႃႈ ၶွၼ်ႉတဝ်ႉမၢၼ်ႈ 100% ၶႃႈ။ ဢၼ်ၼႆႉ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ် ပီႈၼွင်ႉတႆးၶႃႈ တီႈဢၼ်တိုၵ်ႉပၼ်ႁႅင်း သိုၵ်းဢူၺ်းလီပွတ်းႁွင်ႇလႄႈ သိုၵ်းဝၢၼ်ႈႁႆး ၵေႃႈတေဝူၼ်ႉဝႃႈ ထုၵ်ႇမႅၼ်ႈယူႇႁႃႉ ဝၼ်းမိူဝ်ႈၼႆႉ တီႈတပ်ႉသိုၵ်းဢၼ်သူၸဝ်ႈပၼ်ႁႅင်း ယဝ်ႉၵေႃႈ ၵမ်ႉထႅမ်မႃးယူႇတႃႇသေႇ ဢမ်ႇတွၼ်ႉ ယူႇၶဵင်ႇၶၢင်ႈ ပေႃႈမႄႈပီႈၼွင်ႉ ၵူၼ်းမိူင်းႁဝ်းၶႃႈ သေပွၵ်ႈၼႆႉၼေႃႈ။ မႃးတေပဵၼ်မိူဝ်ႈ ၼၢႆးယွမ် ဢွင်ႇသၢၼ်းသူႉၵျီႇ ၵႂႃႇၶိုၼ်ႈလုမ်းတြႃး ႁိုဝ်ဝႃႈ လုမ်းၵမ်ႇၽႃႇသၢၼ်လူၵ်ႈ ICJ ၼၼ်ႉၵေႃႈ တပ်ႉသိုၵ်းဝၢၼ်ႈႁႆး SSPP ဢွၵ်ႇလိၵ်ႈပိုၼ်ၽၢဝ်ႇ ပၼ်ႁႅင်း ၼၢႆးယွမ် ဢွင်ႇသၢၼ်းသူႉၵျီႇ ၵႂႃႇပွၵ်ႈၵမ်းၼိုင်ႈၼႆႉၼေႃႈ။ ဢၼ်ၼႆႉၵေႃႈ ပွင်ႇဝႃႈ တပ်ႉသိုၵ်းဝၢၼ်ႈႁႆး ၵမ်ႉထႅမ်ပၼ်ႁႅင်း သိုၵ်းမၢၼ်ႈမႃးယူႇတႃႇသေႇၶႃႈ ႁၼ်တေႃႇထိုင်ယၢမ်းလဵဝ်။ ဢၼ်ၼႆႉၵေႃႈ ပဵၼ်ဝႆႉၸိူင်ႉၼၼ်ၶႃႈ။ ပဵၼ်လွင်ႈပဵၼ်တႄႉမီးတႄႉၼႆႉၼေႃႈ ပီႈၼွင်ႉတႆးၶႃႈ။ ဝၼ်းထိုင်ၸိူင်ႉႁိုဝ်ၼႆၵေႃႈ မႃးဢုပ်ႇမႃးလၢတ်ႈၵၼ်လႆႈၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေယွၼ်းၵိုတ်းတူဝ်ႈဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။